သုင်ဢူၺ်းၵေႃႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉတေမႃးႁဵတ်းၼႄ လၢႆးသၢင်ႈၶီးပွတ်ႉ ဢဝ်ၵေႃႉလဵဝ်ႁဝ်း တီႈၼႂ်းဢူဝ်ႇၶီးပွတ်ႉၶႃႈၼေႃႈ။ ဢူဝ်ႇၶီးပွတ်ႉဢၼ်ၼႆႉ ႁဝ်းသၢင်ႈၶီးပွတ်ႉႁဝ်း ၵေႃႉလဵဝ်ႁဝ်းလႆႈၶႃႈၼေႃႈ။ ဢမ်ႇဝႃႈႁဝ်းၸႂ်ႉလိၵ်ႈမၢၼ်ႈ လိၵ်ႈၶႄႇ လိၵ်ႈၵျႃႇပၢၼ်ႇ လိၵ်ႈဢီႈသင်ၵေႃႈယဝ်ႉ ႁဝ်းမႃးသၢင်ႈဢဝ်ၵေႃႉလဵဝ်ႁဝ်းလႆႈၶႃႈၼေႃႈ။ မိူဝ်ႈၾွၼ်ႉႁဝ်းဢမ်ႇမီးၼႂ်းၶီးပွတ်ႉဢၼ်ၼၼ်ႉၵေႃႈ ႁဝ်းမႃးသၢင်ႈဢဝ်ၵေႃႉလဵဝ်ႁဝ်းလႆႈၶႃႈ။ မိူၼ်ၼင်ႇတေႃႈလဵဝ်ၼႆႉ ၶႃႈဢဝ် ဢၼ်ၼႆႉပဵၼ်ၾွၼ်ႉၸေႃႇၵီႇၶႃႈၼႃႇ။ ဢၼ်ၼႆႉပဵၼ်ၾွၼ်ႉယူႇၼီႇၶူတ်ႉ။ ၶႃႈသၢင်ႈၶိုၼ်ႈမႃးပဵၼ်ၾွၼ်ႉၸေႃႇၵီႇၸိူင်ႉၼႆၶႃႈ။ ၾွၼ်ႉၸေႃႇၵီႇၼႆႉ မိူဝ်ႈတႄႇဢမ်ႇမီးၼႂ်းၼႆႉၶႃႈၼႃႇ။ သၢင်ႈၶိုၼ်ႈမႃးဢဝ် ၶီးပွတ်ႉဢီႈသင်ၵေႃႈလႆႈ ၼႂ်းလူၵ်ႈၼႆႉလႆႈတင်းမူတ်းၶႃႈၼေႃႈ။ ဢမ်ႇဝႃႈၶီးပွတ်ႉဢီႈသင်သေဢမ်ႇဝႃႈ ဢၼ်ၼႆႉပဵၼ်ယူႇၼီႇၶူတ်ႉၶႃႈၼႃႇ။ လၢႆးႁဵတ်းမၼ်းတႄႉၵေႃႈ ၵူတ်းတီႈၼႆႈၶၢင်ႉဝႆႉၵမ်းၼိုင်ႈ ယဝ်ႉၵေႃႈၶိုၼ်ႈမႃးတီႈၼႆႈၶႃႈ။ ပေႃးၼၼ်ယဝ်ႉၵေႃႈ ၵူတ်းတီႈၼႆႈၶႃႈၼႃႇ။ ၵူတ်းတီႈၼႆႈၵမ်းၼိုင်ႈ။ ဢၼ်ၼႆႉပဵၼ်လွၵ်းမိုဝ်းတႃႇယူႇၼီႇၶူတ်ႉၶႃႈ။ ႁဝ်းၵေႃႈၵႂႃႇယႃႉပႅတ်ႈ ၵမ်းၼိုင်ႈ ႁဝ်းၵေႃႈ ၶႃႈလႄႈ ၶွပ်ႉပီႇဢဝ်ၸိူင်ႉၼႆၶႃႈ။ ၶွပ်ႉပီႇၸိူင်ႉၼႆ မႃးဝၢင်းတီႈၼႆႈၵမ်းၼိုင်ႈ။ ယဝ်ႉၵေႃႈ ႁဝ်းၶႂ်ႈလႆႈၾွၼ်ႉႁဝ်းဢီႈသင် မိူၼ်ၼင်ႇဝႃႈ ႁဝ်းၶႂ်ႈလႆႈၾွၼ်ႉၸေႃႇၵီႇၼႆၵေႃႈ လိူၵ်ႈပဵၼ်ၶီးပွတ်ႉၸေႃႇၵီႇၶႃႈၼႃႇ။ ႁဝ်းတေမႃးတႅမ်ႈဢဝ် ၶဵၼ်ဢဝ်ႁင်းၵူၺ်းႁဝ်းၶႃႈၼေႃႈ။ လိူၵ်ႈၶီးပွတ်ႉၸေႃႇၵီႇၶိုၼ်ႈမႃး တီႈၼႆႈပဵၼ် ဢေႇတၢင်ႇ ႁဝ်းၵေႃႈသႂ်ႇ ဢေႇတၢင်ႇၶွင်ၾွၼ်ႉၸေႃႇၵီႇ။ တီႈၼႆႈပဵၼ် ဝႃႉ ယဝ်ႉၵေႃႈ ဢေႇ ယဝ်ႉၵေႃႈ ၽႅတ်ႉၶႃႈၼေႃႈ။ ႁဝ်းၵေႃႈတႅမ်ႈသႂ်ႇ ဝႃႉ ဢေႇ ၽႅတ်ႉ ၸိူင်ႉၼႆၶႃႈ။ တီႈၼႆႈပဵၼ်ထႃႉ ႁဝ်းၵေႃႈတႅမ်ႈ ထႃႉ မိူၼ်ၵၼ်ၶႃႈၼေႃႈ။ ဢၼ်ၼႆႉပဵၼ် ယႃႉ တိုတ်ႉတၢင်ႇ ယဝ်ႉၵေႃႈ ၵၢႆႇၶိုၼ်းၶႃႈၼေႃႈ။ ယႃႉ တိုတ်ႉတၢင်ႇ ယဝ်ႉၵေႃႈ ၵၢႆႇၶိုၼ်းၶႃႈၼေႃႈ။ ဢၼ်ၼႆႉပဵၼ်ၽႃႉ ဢၼ်ၼႆႉပဵၼ်ၽႃႉၶႃႈၼႃႇ။ ႁဝ်းတႅမ်ႈၽႃႉ။ ဢၼ်ၼႆႉပဵၼ်ဢႃႉ ၵေႃႈတႅမ်ႈဢႃႉ။ ဢၼ်ၼႆႉပဵၼ်သႃႉ ၵေႃႈတႅမ်ႈ သႃႉ။ ဢၼ်ၼႆႉပဵၼ်တႃႉ ယဝ်ႉၵေႃႈ ၵႂၢင်းတႂ်ႈၶႃႈၼေႃႈ။ ဢၼ်ၼႆႉပဵၼ်တႃႉ ယဝ်ႉၵေႃႈ ၵႂၢင်းတႂ်ႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၸၢမ်းတူၺ်းၶႃႈ။ ပိၼ်ႇဝႆႉပဵၼ် ဢီးဢွတ်း သေၵေႃႈ ၸၢမ်းတူၺ်းၶိုၼ်းၶႃႈၼေႃႈ။ 1 2 3 1 2 3 ၼႆႉၵေႃႈ ပိၼ်ႇၶႃႈၼေႃႈ။ ၵေႃႈမၼ်းဢမ်ႇမိူၼ်ၵၼ်ၶႃႈ။ ၼႆႉၶႃႈလူး 1 2 3 4 5 6 7 8 9 0။ ဢဝ်ၶႃႈ ၵမ်းၼႆႉ ၸၢမ်းတူၺ်းၶႃႈၼႃႈ။ ၶွပ်ႉပီႇဢဝ်ၶိုၼ်းမူတ်းမူတ်းၶႃႈ။ ဢဝ်ၶိုၼ်းမူတ်းမူတ်းၶႃႈၼေႃႈ။ ၶဝ်ႈၶိုၼ်းဢူဝ်ႇၶီးပွတ်ႉတီႈၼႆႈၶႃႈ။ ယဝ်ႉၵေႃႈ ၵူတ်းတီႈၼႆႈ။ ႁဝ်းႁဵတ်းတီႈၼႂ်းၾွၼ်ႉဢင်းၵိတ်ႉၼၼ်ႉတူၺ်းၶႃႈၼေႃႈ။ ၵမ်းတေဢမ်ႇပွင်ႇၸႂ် ပေႃးဝႃႈႁဵတ်းၼႂ်းၾွၼ်ႉၼႆႉ ၵွပ်ႈပိူဝ်ႈမၼ်းမီးဝႆႉၾွၼ်ႉၸေႃႇၵီႇယူႇၶႃႈၼေႃႈ။ ႁဝ်းႁဵတ်းၼႂ်းၾွၼ်ႉဢင်းၵိတ်ႉၼၼ်ႉတူၺ်းၶႃႈၼေႃႈ။ ၶဝ်ႈတီႈၼႆႈၶႃႈ ၶိုၼ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ ၵူတ်းတူဝ်ၼႆႉၶႃႈၼႃႈ။ ဝၢင်းၶႃႈၼႃႈ။ ၾွၼ်ႉႁဝ်းမိူဝ်ႈၵႆႈမႃးဝၢင်းၶႃႈၼႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ၾွၼ်ႉၸေႃႇၵီႇၶႃႈၼႃႈ။ မၢင်တူဝ်ၶႃႈ ပိၼ်ႇဝႆႉပဵၼ်ၾွၼ်ႉၸေႃႇၵီႇယဝ်ႉ 1 2 3 ၼႆႉ ပိၼ်ႇဝႆႉပဵၼ်ၾွၼ်ႉၸေႃႇၵီႇယဝ်ႉၶႃႈၼႃႈ။ ၵမ်းၼႆႉမႃးၸၢမ်းတူၺ်းၶႃႈ။ မႃးတူၺ်းၾွၼ်ႉၸေႃႇၵီႇၶႃႈၼေႃႈ ၸွင်ႇမၼ်းတေမီး။ ၼႆႉၶႃႈ ၾွၼ်ႉၸေႃႇၵီႇၶႃႈ။ ဢၼ်ၼႆႉ 1 2 3 ၾွၼ်ႉၸေႃႇၵီႇၶႃႈၼေႃႈ။ ဢမ်ႇၸႂ်ႈ 1 2 3 ယူႇၼီႇၶူတ်ႉၶႃႈၼေႃႈ။ ပေႃး 1 2 3 ယူႇၼီႇၶူတ်ႉ တေဢမ်ႇႁၼ်ၶႃႈ။ ဢၼ်ၼႆႉပဵၼ်ၾွၼ်ႉၸေႃႇၵီႇၶႃႈၼေႃႈ။ ဢၼ်ၼႆႉယူႇၼီႇၶူတ်ႉ။ ဢၼ်ၼႆႉ 1 2 3 ယူႇၼီႇၶူတ်ႉ ဢမ်ႇႁၼ်ၶႃႈၼေႃႈ။ ဢေႃႈၶႃႈ။ ဢၼ်တီႈၶႃႈႁဵတ်းတူဝ်တဵမ်တဵမ်မၼ်းတႄႉ မီးဝႆႉယူႇတီႈၼိုင်ႈၶႃႈ။ ဢဝ်ပႅတ်ႈၶိုၼ်းၶႃႈၼေႃႈ။ တီႈဝႃႈ ၵမ်းၼႆႉၶႃႈၼေႃႈ ဢၼ်ၶႃႈႁဵတ်းဝႆႉတႄႉ မီးတီႈၼႆႈၶႃႈ ဢၼ်ၶႃႈႁဵတ်းဝႆႉ ဢၼ်တဵမ်တဵမ်မၼ်းၶႃႈၼေႃႈ။ ၶႃႈၵေႃႈ ၶႃႈဢဝ်မႃးၶဵၼ်ဝႆႉတီႈၼႂ်းၼႆႉၶႃႈၼေႃႈ သေႃႇၶီႇတႆးၼႆႉ တႅမ်ႈဝႆႉ ၶဵၼ်ဝႆႉၼႃႇ။ ၵမ်းၼႆႉ ၼႆႉၶႃႈ မႃးပိၼ်ႇတူၺ်းၶႃႈ။ ဢၼ်ၼႆႉ တူဝ်တဵမ်တဵမ်ၶႃႈၼႃႇ။ ၼႆႉၶႃႈ ပဵၼ်ၶီးပွတ်ႉဢင်းၵိတ်ႉၶႃႈၼႃႇ။ ဢင်းၵိတ်ႉၶႃႈ သေႃႇၶီႇၶႃႈၼေႃႈ။ ဢၼ်ၼႆႉ မၼ်းတေၽိတ်းသေတီႈတီႈလႄႈ မၼ်းပဵၼ်ၸိူင်ႉၼႆၵႂႃႇၶႃႈၼေႃႈ။ ပေႃးဝႃႈႁဵတ်းလီလီၼႆ တေဢမ်ႇပဵၼ်ၸိူင်ႉၼႆၶႃႈ။ တေပဵၼ်မိူၼ်ၼင်ႇ ဢၼ်ၼႆႉပဵၼ်ယူႇၼီႇၶူတ်ႉ တေပဵၼ်မိူၼ်ၼႆၶႃႈ။ ၼႂ်းသေႃႇၶီႇတႆး တင်းယူႇၼီႇၶူတ်ႉ တႅမ်ႈၸွမ်းၵၼ်လႆႈၶႃႈၼေႃႈ။ ဢၼ်ၼႆႉ ယူႇၼီႇၶူတ်ႉၶႃႈၼေႃႈ၊ ဢၼ်ၼႆႉ ယူႇၼီႇၶူတ်ႉၶႃႈ။ ဢၼ်ၼႆႉပဵၼ်သေႃႇၶီႇၶႃႈ။ ပေႃးဝႃႈ ဢူၺ်းၵေႃႉႁဝ်းၶဝ် ႁဵတ်းလီလီ မိူၼ်ၼင်ႇဝႃႈ တူၺ်းဝႃႈ တိုဝ်ႉတိုဝ်ႉတၢင်ႇတၢင်ႇ မၼ်းၵေႃႈမႅၼ်ႈၵၼ် ယဝ်ႉၵေႃႈ ၶႂ်ႈၶၢႆႉတူဝ်ၵႃႉတူဝ်ႁႃႉ ၶႂ်ႈၶၢႆႉတူဝ်ၸိူဝ်းၼႆႉဝႆႉတီႈလႂ်ၵေႃႈ ၶၢႆႉလႆႈသဵင်ႈသဵင်ႈၶႃႈၼေႃႈ၊ ၶၢႆႉလႆႈသဵင်ႈသဵင်ႈၶႃႈ။ ဢေႃႈၶႃႈ မီးၵႃႈၼႆႉၵူၺ်းၼိုင်ႈၶႃႈ။ မႂ်ႇသုင်ၶႃႈ။